ၼႂ်းၸုမ်းယိပ်းၵွင်ႈၵၢင်ႇလၢၵ်ႈၼၢၵ်ႈ ၶွင်ၼႂ်းမိူင်းတႆးႁဝ်းၶႃႈ ၼႂ်းမိူင်းမၢၼ်ႈပွတ်းပိုၼ်ႉၶႃႈၼေႃႈ ဢဵၼ်ႁႅင်းယႂ်ႇသေပိူၼ်ႈသုတ်းၵေႃႈ တေပဵၼ်သိုၵ်းမၢၼ်ႈၶႃႈၼေႃႈ။ လွင်လူင်းမႃး တၢမ်းလူင်းမႃး မၢႆသွင်ၵေႃႈ တေပဵၼ်ပီႈၼွင်ႉဝႃႉ UWSA ၼႆၶႃႈၼေႃႈ။ တၢမ်းလူင်းမႃး ပီႈၼွင်ႉဝႃႉ UWSA ယဝ်ႉၼႆတႄႉၵေႃႈ တေမီးလၢႆလၢႆၸုမ်းၵေႃႈ ဢဵၼ်ႁႅင်းၶႂ်ႈပဵင်းၵၼ် ၶႂ်ႈငၢမ်ႇၵၼ်ၶႃႈၼေႃႈ။ ပီႈၼွင်ႉဝႃႉ UWSA ၼႆႉၼႆ ဢဵၼ်ႁႅင်းသိုၵ်းၶဝ်ၵေႃႈၼမ် ၶိူင်ႈၵွင်ႈၵၢင်ႇလၢၵ်ႈၼၢၵ်ႈၶဝ်ၵေႃႈမီးၼမ်ၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈသင်လႄႈ ဢဵၼ်ႁႅင်းသိုၵ်းၶဝ်ၼမ် ၵွင်ႈၵၢင်ႇလၢၵ်ႈၼၢၵ်ႈၶဝ်ၼမ်ၼႆ ႁဝ်းၶႃႈမႃးထတ်းသၢင်တူၺ်းၵႃႈၼႆႉၼႆၶႃႈၼေႃႈ။ ဢဵၼ်ႁႅင်းသိုၵ်းၶဝ်ၼမ်ၼႆႉၼႆ ၵွပ်ႈပိူဝ်ႈဝႃႈ ၶဝ်ႁဵတ်းသိုၵ်းၵၼ်ၵူႈၵေႃႉၵူႈႁိူၼ်းၶႃႈၼေႃႈ။ ဢမ်ႇဝႃႈၵူၼ်းယိင်းၵူၼ်းၸၢႆး ပေႃးဝႃႈယူႇၼႂ်းၼႃႈလိၼ်ဝႃႉၵုမ်းၵမ်ယူႇၼႆၵေႃႈ ၸိူဝ်းပဵၼ်ပီႈၼွင်ႉဝႃႉလႄႈသင် ပီႈၼွင်ႉတႆးလႄႈသင်ၶႃႈၼေႃႈ ဢၼ်တၢင်းမိူင်းဝႃႉပၢင်သၢင်း တီႈပွတ်းၼိူဝ်ပုၼ်ႉတႄႉၵေႃႈ ၼၼ်ႉတႄႉ ပီႈၼွင်ႉဝႃႉၶဝ်လႆႈၵႂႃႇတဵမ်တူဝ်ၶႃႈၼေႃႈ။ ၸဵမ်မိူဝ်ႈၶဝ်ၵေႃႇတင်ႈတပ်ႉသိုၵ်းမႃး ၶဝ်ၵေႃႈ ႁႂ်ႈဝၢင်းၶပ်ႉၼႆၶႃႈၼေႃႈ။ ၵႂၢမ်းထႆးပိူၼ်ႈႁွင်ႉဝႃႈ ဝၢင်းၶပ်ႉ ႁႂ်ႈႁဵတ်းသိုၵ်းၵၼ်ၵူႈႁိူၼ်းၼႆၶႃႈၼေႃႈ။ ဢမ်ႇဝႃႈယိင်း ဢမ်ႇဝႃႈၸၢႆးၶႃႈၼေႃႈ။ ဢၼ်တီႈဝႃႉပွတ်းၸၢၼ်းၼႆႉတႄႉၵေႃႈ ၶဝ်တိုၵ်ႉႁႃလူင်းမႃး ဝၢႆးသေ ၶုၼ်သႃႇဝၢင်းၶိူင်ႈၶႃႈၼေႃႈ။ 1996 ၶုၼ်သႃႇဝၢင်းၶိူင်ႈယဝ်ႉၼႆ ၶဝ်ၵေႃႈဢဵၼ်ႁႅင်းထူဝ်းလူင်းမႃး ယွၼ်ႉပိူဝ်ႈဝႃႈ ၶဝ်လႆႈတူၵ်းလူင်းၵၼ်တင်းမၢၼ်ႈဝႃႈ ပေႃးသူလႆႈပိုၼ်ႉတီႈၶုၼ်သႃႇၵုမ်းၵမ်ၼႆ ႁဝ်းတေဢၢပ်ႈပၼ်သူၼႆ ၶိင်ႇယုၼ်ႉၵေႃႈ လႆႈလၢတ်ႈၵႂႃႇၸိူင်ႉၼၼ်လႄႈ ၶဝ်ၵေႃႈႁဵတ်းၸွမ်းၼင်ႇၶေႃႈတူၵ်းလူင်းၶဝ်ၶႃႈၼေႃႈ။ ၵူၺ်းၼႃႇ မၢၼ်ႈၶႂ်ႈၸႂ်ႉၶဝ်ပွၵ်ႈမိူဝ်းၶိုၼ်းသေတႃႉၵေႃႈ မၢၼ်ႈၵေႃႈလၵ်ႉၵူဝ် လၵ်ႉလွမ်ၵူဝ်ဢဵၼ်ႁႅင်းၶဝ်ၼၼ်ႉၶႃႈ။ ယွၼ်ႉပိူဝ်ႈၼၼ် ဢဵၼ်ႁႅင်းၶဝ်ယႂ်ႇၶႃႈၼေႃႈ။ ဢၼ်ၼႆႉ ႁူဝ်ၼပ်ႉသိုၵ်းၶွင်ပီႈၼွင်ႉဝႃႉၶဝ်ၼမ်ၶႃႈၼေႃႈ။ ဢဵၼ်ႁႅင်းၵွင်ႈၵၢင်ႇလၢၵ်ႈၼၢၵ်ႈၶဝ် သမ်ႉဢဝ်မႃးတၢင်းလႂ်ၼႆ ၵွပ်ႈပိူဝ်ႈဝႃႈ ၶဝ်တိတ်းၸပ်းမိူင်းၶႄႇၶႃႈၼေႃႈ။ ယဝ်ႉၵေႃႈ ၶဝ်ပဵၼ်တိၼ်ပဵၼ်မိုဝ်းၶွင်မိူင်းၶႄႇၶႃႈၼေႃႈ။ ၸွမ်းၼင်ႇၶႄႇၶႂ်ႈႁဵတ်းၶႂ်ႈပဵၼ် ၶဝ်ၵေႃႈႁဵတ်းၸွမ်းၵူႈၸိူဝ်ႉၵူႈလွင်ႈ။ မိူၼ်ၸိူင်ႉၼင်ႇ ၼႂ်းပိုၼ်ႉတီႈပီႈၼွင်ႉဝႃႉၶဝ်ပွတ်းႁွင်ႇၶႃႈၼေႃႈ ၶဝ်ၵေႃႈၸႂ်ႉငိုၼ်းၶႄႇၶႃႈၼေႃႈ။ လၢတ်ႈၵႂၢမ်းၶႄႇ ၸႂ်ႉလိၵ်ႈၶႄႇ ပဵၼ်ပိူင်လူင်ၶႃႈၼေႃႈ။ ယွၼ်ႉၼၼ် ၶႄႇၵေႃႈႁၼ်လီႁၼ်ငၢမ်းၶွင်ၶဝ် ၶဝ်ၵေႃႈၵႂႃႇပိုင်ႈဢိင်ၶႄႇၼၼ်ႉၶႃႈၼႃႇ။ ပေႃးမီး ၶူဝ်းၶွင်ၼႂ်းလိၼ်ၼိူဝ်လိၼ် တင်းမူတ်းတင်းသဵင်ႈ မိူၼ်ၸိူင်ႉၼင်ႇ မႆႉတိုင်း မႆႉသၵ်း မႆႉမွၵ်ႇသွမ်ႇ ၵူႈၸိူဝ်ႉၵူႈမဵဝ်း ၵႅဝ်ႈသႅင်ငိုၼ်းၶမ်း ထၢၼ်ႇႁိၼ်ၶႃႈၼေႃႈ။ ဢမ်ႇဝႃႈထၢတ်ႈလႆႈလႆႈဢိူတ်းၼႆႉ ၶဝ်တေႃႉသူင်ႇၶဝ်ႈၵႂႃႇၶၢႆမိူင်းၶႄႇၼၼ်ႉၶႃႈၼႃႇ။ ၶႄႇၶဝ်ၵေႃႈလႆႈငိုၼ်းတင်းၼမ်တင်းလၢႆ ယွၼ်ႉၶဝ်ၶႃႈၼေႃႈ။ ယွၼ်ႉၼၼ်လႄႈ ၵွင်ႈၵၢင်ႇလၢၵ်ႈၼၢၵ်ႈၶဝ်ၵေႃႈ သိုဝ်ႉမႃးတီႈမိူင်းၶႄႇသေဢမ်ႇၵႃး ၶိူင်ႈႁဵတ်းၶဝ်ၵေႃႈ လႅပ်ႈတေသိုဝ်ႉမႃးတၢင်းပုၼ်ႉႁေ ၶဝ်ၵေႃႈမီးၶိူင်ႈႁဵတ်းၵွင်ႈၵၢင်ႇလၢၵ်ႈၼၢၵ်ႈပႃးၶႃႈၼႃႇ။ ယွၼ်ႉၼၼ်လႄႈ ၵွင်ႈၵၢင်ႇလၢၵ်ႈၼၢၵ်ႈၶဝ်ၵေႃႈ ဢဵၼ်ႁႅင်းမၼ်းၼမ်ၶႃႈၼေႃႈ။ ႁူဝ်ၼပ်ႉၵူၼ်းၶဝ်ၵေႃႈၼမ်မႃးၶႃႈၼေႃႈ၊ ႁူဝ်ၼပ်ႉၵူၼ်းသိုၵ်းၶဝ်ၶႃႈၼေႃႈ။ ယဝ်ႉၵေႃႈ ဢဵၼ်ႁႅင်းၵူၼ်းၵေႃႈၼမ်၊ ဢဵၼ်ႁႅင်းၵွင်ႈၵၢင်ႇလၢၵ်ႈၼၢၵ်ႈၵေႃႈၼမ်၊ ယဝ်ႉၵေႃႈ ဢဵၼ်ႁႅင်းငိုၼ်းသမ်ႉ လုၵ်ႉတီႈလႂ်မႃးၼႆၶႃႈၼေႃႈ။ ဢဵၼ်ႁႅင်းငိုၼ်းၼႆႉ လုၵ်ႉတီႈၶဝ်ပိုတ်ႇၽၵ်းတူၶႃႈၼေႃႈ ႁႂ်ႈလဝ်ႈပၢၼ်ႇၶႄႇၶဝ်မႃးလူင်းတိုၼ်းလၢင်း ၶုတ်းႁႄႈထၢၼ်ႇႁိၼ် ၶုတ်းႁႄႈၶုတ်းၶမ်းၶႃႈၼေႃႈ။ မိူၼ်ၸိူင်ႉ တၢင်းၼႂ်းၼႃးပီႈၼွင်ႉတႃႈၶီႈလဵၵ်းၵဵင်းတုင်ၶဝ် ပိူၼ်ႈၵေႃႈမႃးၶုတ်းၶမ်းၶႃႈၼေႃႈ၊ တုမ်ႉတိူဝ်ႉတေႃႇၵူၼ်းဝၢၼ်ႈၵူၼ်းမိူင်းၵေႃႈ ပိူၼ်ႈဢမ်ႇသူၼ်ၶႃႈၼေႃႈ။ ယဝ်ႉၵေႃႈ ဢမ်ႇမီးၸုမ်းယိပ်းၵွင်ႈၵၢင်ႇလၢၵ်ႈၼၢၵ်ႈၸုမ်းလႂ် မႃးၵႅတ်ႇၶႄၵင်ႈပၼ် ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းလႆႈၶႃႈၼေႃႈ။ ယဝ်ႉၵေႃႈ ၶဝ်လႆႈငိုၼ်းတီႈၼႆႈပႃး။ မိူဝ်ႈၵွၼ်ႇ မိူဝ်ႈၸိုဝ်ႈသဵင်မၼ်းပႆႇဢွၵ်ႇတႄႉ ၶေႃးသႅၼ်ႇတိူဝ်ႇၼႆႉၵေႃႈ မီးယူႇတီႈၼႂ်းၼႃႈလိၼ်ပီႈၼွင်ႉဝႃႉၶဝ်ၵုမ်းၵမ်ၶႃႈၼေႃႈ။ ဝၢႆးသေၸိုဝ်ႈသဵင်မၼ်းဢွၵ်ႇလိုဝ်းလင်ၵႂႃႇၼႆၵေႃႈ ၶၢႆႉတီႈမၼ်းၶႃႈၼေႃႈ။ မိူၼ်ၸိူင်ႉၼင်ႇ ၽၢႆႇႁဵတ်းမၢၵ်ႇမဵတ်ႉၶႃႈၼေႃႈ။ မၢၵ်ႇမဵတ်ႉၼႆႉ ဝႃႈႁိုဝ်ၶႃႈလႃႇ၊ မဵတ်ႉသီၶွင်ႇၼၼ်ႉၶႃႈၼေႃႈ၊ WY ၼၼ်ႉၶႃႈၼႃႇ။ ဢၼ်ၼၼ်ႉၼႆၵေႃႈ ၶဝ်လႆႈၶၢႆတင်းၼမ်တင်းလၢႆၶႃႈၼေႃႈ။ ဢၼ်ၼၼ်ႉၵေႃႈ လႆႈၶၢႆတင်းၼမ်တင်းလၢႆ ပဵၼ်လွၵ်းလၢႆးလႆႈငိုၼ်းၶွင်ၶဝ်ၶႃႈၼေႃႈ။ ယဝ်ႉၵေႃႈ ဢၼ်ပိုၼ်ႉတီႈပဝ်ႇ ပိုၼ်ႉတီႈလၢပ်ႈၶႃႈၼေႃႈ၊ တီႈလိၼ်ဝၢင်ႈၶႃႈၼေႃႈ၊ ၶဝ်ၵေႃႈဢဝ်ႁဵတ်းပဵၼ်ၶွင်ၸုမ်းၶႃႈၼေႃႈ။ မိူၼ်ၸိူင်ႉၼင်ႇ ၼႃးၸုမ်း သူၼ်ၸုမ်း ႁႆႈၸုမ်းၼႆႉ ၸုမ်းဢီႈသင်ဢႃႈၼႆႉ ၸုမ်းပီႈၼွင်ႉဝႃႉၶဝ် ၸုမ်းယိပ်းၵွင်ႈၵၢင်ႇၶဝ်ၼၼ်ႉၶႃႈၼေႃႈ။ ၶဝ်ၵေႃႈတေမီးၼႃးၸုမ်းဝႃႈ သူၼ်ၸုမ်းဝႃႈ ႁႆႈၸုမ်းဝႃႈ ၼႆႁႃႉၼႆ။ ၶဝ်တေဢမ်ႇပႂ်ႉၵဵပ်းၵိၼ်ၶွၼ်ႇ ပေႃႈမႄႈပီႈၼွင်ႉၵူၼ်းမိူင်းမဵဝ်းလဵဝ်ၶႃႈၼေႃႈ။ ပီႈၼွင်ႉဝႃႉၼႆႉ ၶဝ်တေႁဵတ်းသူၼ် ႁဵတ်းႁိူၵ်ႈ ႁဵတ်းသူၼ်ယၢင်ၽႃးရႃး ႁဵတ်းသူၼ်ၶဝ်ႈၶႄႇၶဝ်ႈၵၢပ်ႇၶႃႈၼေႃႈ။ ႁဵတ်းသူၼ်ဢၼ်တီႈၸွမ်းၼင်ႇမၼ်းၶၢႆလႆႈ ၶၢႆၶဝ်ႈမိူင်းၶႄႇလႆႈၼၼ်ႉ ၶဝ်ၵေႃႈႁဵတ်းၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ လွၵ်းလၢႆးလႆႈငိုၼ်းၶဝ်ၼႆႉ မီးလၢႆတၢင်းၶႃႈၼေႃႈ။ လၢႆးလႆႈၶဝ်ၼမ်တႄႉတႄႉၶႃႈၼေႃႈ။ မိူဝ်ႈႁဝ်းၶႃႈမႃးတႅၵ်ႈတူၺ်းတင်းတပ်ႉသိုၵ်းတႆးႁဝ်းၶႃႈၼႆႉၼႆ ဢၼ်တပ်ႉသိုၵ်းတႆးႁဝ်းၶႃႈၼႆႉ ဢမ်ႇၵဵပ်းသိုၵ်းၵူႈလင်ၶႃးႁိူၼ်းၶႃႈၼေႃႈ။ ၼိုင်ႈဝႃႈၼႆႉ သွင်ၵေႃႉၼႆႉ သၢမ်ၵေႃႉၼႆႉ တီႈပိူင်ဢၼ်မၼ်းမီးၵၼ်ၼႆႉၶႃႈၼေႃႈ။ ယွၼ်ႉပိူဝ်ႈၼၼ် တပ်ႉသိုၵ်းႁဝ်းၶႃႈ ဢဵၼ်ႁႅင်းမၼ်းဢေႇ။ သွင်မႃး ၼႂ်းပိုၼ်ႉတီႈတပ်ႉသိုၵ်းႁဝ်းၶႃႈၼႆႉ ဢမ်ႇမီးပေႃႇရိသတ်းလႂ်ၸုမ်းလႂ် မႃးလူင်းတိုၼ်းလၢင်းတႄႉတႄႉၶႃႈၼေႃႈ။ မႃးလူင်းၵေႃႈ မႃးလူင်းဢိတ်းဢွတ်းၵႃႈၼၼ်ႉၵူၺ်း။ ယွၼ်ႉပိူဝ်ႈသင်ဢႃႇၼႆ ယွၼ်ႉပိူဝ်ႈဝႃႈ ၼႂ်းၼႃႈတီႈတပ်ႉသိုၵ်းႁဝ်းၶႃႈ တပ်ႉသိုၵ်းတႆးႁဝ်းၶႃႈ ၵုမ်းၵမ် ဢမ်ႇဝႃႈပွတ်းႁွင်ႇလႄႈပွတ်းၸၢၼ်းၶႃႈၼေႃႈ မၼ်းဢမ်ႇပေႃးလွတ်ႈၽေးၼၼ်ႉၶႃႈၼေႃႈ။ ပေႃႇရိသတ်း တၢင်ႇဝၢၼ်ႈတၢင်ႇမိူင်း ဝႃႈၸိူင်ႉၼင်ႇ မိူင်းၶႄႇမိူင်းထႆး ပိူၼ်ႈၵေႃႈဢမ်ႇႁတ်းမိူဝ်းလူင်းတိုၼ်းလၢင်းတႄႉတႄႉ။ ယွၼ်ႉပိူဝ်ႈဝႃႈ တပ်ႉသိုၵ်းတႆးႁဝ်းၶႃႈ ဢမ်ႇဢဝ်ႁူမ်ႇလူမ်ႈလႆႈတႄႉတႄႉၼၼ်ႉၶႃႈၼေႃႈ။ ပီႈၼွင်ႉဝႃႉၼႆႉ ၼႂ်းပိုၼ်ႉတီႈၶဝ်ၵုမ်းၵမ်ၼႆႉ ၶဝ်ဢဝ်ႁူမ်ႇလူမ်ႈလႆႈတဵမ်ထီႈ တီႈလႄႈတဵမ်ထူၼ်ႈၼၼ်ႉၶႃႈၼႃႇ။ ဢမ်ႇမီးသိုၵ်းၸုမ်းလႂ်ႁတ်းၵႂႃႇယႃႉၵႂႃႇၵဝ်း လိူဝ်သေသိုၵ်းမၢၼ်ႈ လူင်ပွင်ၸိုင်ႈသိုၵ်းမၢၼ်ႈ ၸမ်ႁတ်းၵႂႃႇၶဝ်ႈၵဝ်းတဝ်ၼၼ်ႉၶႃႈၼႃႇ။ ယွၼ်ႉပိူဝ်ႈၼၼ်လႄႈ ၸဝ်ႈတိုၼ်းလၢင်း ၸဝ်ႈငိုၼ်းၶျႃးၶဝ်ၵေႃႈ မႃးလူင်းတိုၼ်းလၢင်းၵၼ်ၼၼ်ႉၼႆၵေႃႈ လႆႈၼမ်ၶႃႈၼေႃႈ။ ၵမ်းၼႆႉ သိုၵ်းတႆးႁဝ်းၶႃႈၵေႃႈ သမ်ႉဢမ်ႇမီးၼႃးၸုမ်း ႁႆႈၸုမ်း သူၼ်ၸုမ်းၶႃႈၼေႃႈ။ သူၼ်တပ်ႉသိုၵ်း ႁႆႈတပ်ႉသိုၵ်း ၼႃးတပ်ႉသိုၵ်းၼႆႉ မီးၶႃႈၼေႃႈ။ မီးၼႃးပေႃႈမႄႈပီႈၼွင်ႉၵူၼ်းမိူင်းၵူၺ်းၶႃႈၼေႃႈ။ ယဝ်ႉၵေႃႈ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၵေႃႈ ဢွၼ်ၵၼ်ပၢႆႈၶႃႈၼေႃႈ၊ ပၢႆႈၶဝ်ႈမိူင်းထႆး ၵမ်ႈၼမ်ၼမ်ၶႃႈ၊ ပၢႆႈၶဝ်ႈမိူင်းထႆး ပၢႆႈၶဝ်ႈမိူင်းၶႄႇတႄႉ တေဢမ်ႇပေႃးၼမ်ပဵင်းမိူင်းထႆးၶႃႈၼေႃႈ။ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈဝႃႈ မိူင်းထႆးၼႆႉ ႁဝ်းၶႃႈပဵၼ်မိူင်းပီႈမိူင်းၼွင်ႉၵၼ်ၶႃႈၼေႃႈ။ ဝတ်ႉထၼထမ်း ပၽေးၼီး ၵႃႈမိူင်းထႆးၶႃႈၼေႃႈ။ ပၽေးၼီးၼႆႉ ပွင်ႇဝႃႈ ၾိင်ႈငႄႈၾိင်ႈထုင်းၶွင်ႁဝ်းမိူၼ်ၵၼ်ၼၼ်ႉၶႃႈၼေႃႈ၊ ထုင်းၸၢမ်ႇႁဝ်းမိူၼ်ၵၼ်၊ ႁဝ်းၼပ်ႉထိုဝ်သႃႇသၼႃႇပုတ်ႉထ မုၼ်ၶမ်းၽြႃးပဵၼ်ၸဝ်ႈမိူၼ်ၵၼ်၊ တႆးလႄႈထႆးၵေႃႈ သမ်ႉပဵၼ်ပီႈၼွင်ႉၵၼ်ၼၼ်ႉၶႃႈၼႃႇ။ ပီႈၼွင်ႉထႆးၶဝ် ပိူၼ်ႈၵေႃႈမီးၼမ်ႉၸႂ်လီလႄႈ ၼမ်ႉၸႂ်ၵႂၢင်ႈၶႃႈၼေႃႈ။ ဢမ်ႇဝႃႈတႆးၵူၺ်း ၸဵမ်တႆး ၸဵမ်မၢၼ်ႈ ၸဵမ်မွၼ်း ၸဵမ်ယၵ်ႉၶႅင်ႇ ၵလဵင်ႇၶႃႈၼေႃႈ၊ ယၢင်းလႅင် ယၢင်းၽိူၵ်ႇ ၸိူဝ်းၼႆႉ ယဝ်ႉၵေႃႈ လၢဝ်း ၵမ်ႇပူးၶျႃး ဝႅတ်ႉၼၢမ်း ၶဝ်ၸိူဝ်းၼႆႉ လင်ႇလႆၶဝ်ႈမႃးႁဵတ်းၵၢၼ်ၵိၼ်ႁႃလဵင်ႉတွင်ႉ ၼႂ်းမိူင်းထႆးၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ မိူင်းထႆးၼႆႉၵေႃႈ ပဵၼ်မိူင်းသုၼ်ၵၢင် ၵၢၼ်ၵႃႉၶၢႆၶွင်ၼႂ်းၵမ်ႇၽႃႇၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶဝ်ၸဝ်ႈမီးတႃႈႁိူဝ်းၼမ်ႉလိုၵ်ႉၶႃႈၼေႃႈ။ လုၵ်ႉတၢင်းမိူင်းၵျႃႇပၢၼ်ႇ မိူင်းၵူဝ်းရီးယႃး လူင်းမႃးၵေႃႈ မႃးၵိုတ်းတႃႈႁိူဝ်းတီႈမိူင်းထႆးၶႃႈၼေႃႈ။ ယဝ်ႉၵေႃႈ သမ်ႉလုၵ်ႉတီႈမိူင်းထႆး ၶိုၼ်ႈၵႂႃႇၼႂ်းတၢင်းမိူင်းတႃဝၼ်းဢွၵ်ႇၵၢင်ၶႃႈၼေႃႈ၊ ၵႂႃႇတၢင်းမိူင်းယူးရူပ်ႉၼႆႉ မၼ်းပဵၼ်တၢင်းၽၢၼ်ႇၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ မိူင်းထႆးၼႆႉ ပဵၼ်တီႈဝႃႈ ႁႃငိုၼ်းငၢႆႈၶႃႈၼေႃႈ။ ၵမ်းၼႆႉ တပ်ႉသိုၵ်းတႆးႁဝ်းၶႃႈၵေႃႈ ဢမ်ႇမီးသူၼ်ၸုမ်း ဢမ်ႇမီးၼႃးၸုမ်း ဢမ်ႇမီးႁႆႈၸုမ်းၶႃႈၼေႃႈ။ တပ်ႉသိုၵ်းတႆးႁဝ်းၶႃႈ လၢႆးလႆႈၶဝ်ၸဝ်ႈၵေႃႈ ၵဵပ်းၵိၼ်ၶွၼ်ႇ ဢၼ်တီႈပေႃႈၵႃႉမႄႈၶၢႆၶဝ် ပေႃႈႁႆႈမႄႈၼႃးၶဝ် ၸိူဝ်းၼႆႉၶႃႈၼေႃႈ ၵမ်ႈၼမ်ၼမ်။ ပေႃႈႁႆႈမႄႈၼႃးၵေႃႈ ပေႃးမီးငိုၼ်းၵႃႈႁိုဝ်ၶႃႈၼေႃႈ၊ ပဵၼ်ၵူၼ်းယၢၵ်ႈၵူၼ်းၽၢၼ်ၵၼ်ၵမ်ႈၼမ်ၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶဝ်ၸဝ်ႈၵေႃႈ ဢမ်ႇမီးသိုၵ်းၸုမ်းလႂ်မႃးႁူမ်ႇလူမ်ႈပၼ်တႄႉတႄႉၼၼ်ႉၶႃႈၼႃႇ။ ၶဝ်ၸဝ်ႈၵေႃႈ ဢမ်ႇလႆႈႁဵတ်းၵၢၼ်ထၢင်ႇႁၢင်ႈလွတ်ႈလႅဝ်း။ မၢင်ပွၵ်ႈမၢင်လႂ်မႃး ပေႃးထိုင်ၶိင်ႇၶၢဝ်းၽုၵ်ႇၶၢဝ်းသွမ်ႈၼႆႉ ဢမ်ႇၼၼ်ၵေႃႈ ၶၢဝ်းပၢတ်ႇၶၢဝ်းဢဝ်ၼႆႉ ၼႆသမ်ႉ ၵုမ်ႇပဵၼ်ပၢင်တိုၵ်းႁေ ၵုမ်ႇလႆႈပၢႆႈပၢင်တိုၵ်းၶႃႈၼေႃႈ။ လုၵ်ႉတီႈၵူၼ်းမီးႁေ လႆႈပဵၼ်ၵူၼ်းၵွတ်ႇၵူၼ်းၽၢၼ်ၵႂႃႇၼၼ်ႉၶႃႈၼႃႇ။ ပေႃႈႁႆႈမႄႈၼႃးၶွင်ၵူၼ်းမိူင်းႁဝ်းၶႃႈၼေႃႈ၊ ၽဝပီႈၼွင်ႉတႆးႁဝ်း။ ယွၼ်ႉပိူဝ်ႈၼၼ် တပ်ႉသိုၵ်းႁဝ်းၶႃႈၵေႃႈ ဢမ်ႇႁဵတ်းႁႆႈႁဵတ်းသူၼ် ဢမ်ႇႁဵတ်းၼႃး မိူၼ်တပ်ႉသိုၵ်းဝႃႉ ပီႈၼွင်ႉဝႃႉ UWSA ၶဝ်ၶႃႈၼေႃႈ။ ပီႈၼွင်ႉဝႃႉ UWSA ၼႆႉ တီႈၼႂ်းပိုၼ်ႉတီႈၶဝ်ၵုမ်းၵမ်ဝႆႉယဝ်ႉၼႆ ဢမ်ႇမီးသိုၵ်းမူႇလႂ်ၸုမ်းလႂ် ၶဝ်ႈၵႂႃႇႁတ်းပူၼ်ႉပႅၼ်ၼၼ်ႉၶႃႈၼေႃႈ။ လွင်ႈဢမ်ႇလီတၢင်းလူင်ၼၼ်ႉၶႃႈၼႃႇ။ ၵမ်းၼႆႉၼႆႉ ၶဝ်ၵေႃႈမီးႁႆႈၸုမ်း ၼႃးၸုမ်း သူၼ်ၸုမ်း ၶဝ်ႈၵၢပ်ႇ ၵူႈၸိူဝ်ႉၵူႈမဵဝ်း ၶဝ်တေႃႉတၢင်ႇၶႃႈၶၢႆ ၶဝ်ႈမိူင်းၶႄႇ လၢႆးလႆႈၶဝ်ၵေႃႈလီၼၼ်ႉၶႃႈၼႃႇ။ ယွၼ်ႉပိူဝ်ႈၼၼ်လႄႈ ဢဵၼ်ႁႅင်းၶဝ်ယႂ်ႇ ယႂ်ႇၼမ်တႄႉတႄႉၶႃႈၼေႃႈ။ ငိုၼ်းၶဝ်ၼႆႉ လႆႈမႃးတင်းသီၶၢဝ်ၵေႃႈမီးၶႃႈၼေႃႈ၊ သီထဝ်းၵေႃႈမီး၊ သီလမ်ၵေႃႈမီးၶႃႈၼေႃႈ။ မိူင်းထႆးၼႆႉ ပိူၼ်ႈႁွင်ႉသီထဝ်း သီလမ်၊ ငွေဖြူ ငွေแม้ ၼႃႇ ၵႂၢမ်းမၢၼ်ႈဝႃႈၼႃႇ။ ငွေဖြူ ၼႆႉ ပွင်ႇဝႃႈ ႁဵတ်းၵၢၼ်မႃးလႆႈသိုဝ်ႈသိုဝ်ႈယူဝ်းယူဝ်းၶႃႈၼေႃႈ။ ငွေแม้ ၼႆႉ ႁဵတ်းၵၢၼ်ၵႃႉၶၢႆၽိတ်းပၵ်းပိူင်ၼၼ်ႉၶႃႈၼႃႇ သေလႄႈလႆႈမႃးၼၼ်ႉၶႃႈၼႃႇ။ ၼၼ်ႉၼႃႇ လၢႆးလႆႈၶဝ်တႄႉ မီးယူႇတင်း မီးတင်းငိုၼ်းသီၶၢဝ်ၶႃႈၼေႃႈ၊ သီလမ်လႄႈ သီၵႃႇၾႄးၶႃႈၼေႃႈ၊ သီၼမ်ႉတၢၼ်ႇၶႃႈၼေႃႈ။ လႆႈမႃးၵူႈၽၢႆႇၵူႈတၢင်းၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ဢဵၼ်ႁႅင်းၶဝ်ၵေႃႈယႂ်ႇၶႃႈၼေႃႈ။ ၵူၺ်းၵႃႈ တႆးႁဝ်းၶႃႈၼႆႉသမ်ႉ ပိူဝ်ႈလိူဝ်ႁဝ်းၶႃႈ ဢမ်ႇမိူၼ်ပိူၼ်ႈယဝ်ႉဢမ်ႇၵႃး ဢၼ်ႁၢင်ႈႁၢႆႉႁႅင်းၼႃႇလိူဝ်ၼၼ်ႉသမ်ႉ ႁဝ်းၶႃႈၵုမ်ႇတႅၵ်ႇယၢၵ်ႈၵၼ်ဝႃႈ တပ်ႉသိုၵ်းပွတ်းႁွင်ႇလႄႈပွတ်းၸၢၼ်း ၼႆၼၼ်ႉၶႃႈၼႃႇ။ ပွတ်းႁွင်ႇလႄႈပွတ်းၸၢၼ်း ဢမ်ႇၶႂ်ႈထုၵ်ႇမႅၼ်ႈၵၼ်၊ ၵဝ်ယိုဝ်းမႂ်း မႂ်းယိုဝ်းၵဝ်၊ ပေႃးယိုဝ်းၵၼ် ၵေႃႉသိုၵ်းၵေႃႉႁၢၼ်ဢွၼ်ႇၶဝ်တင်းတႂ်ႈတႄႉတၢႆၶႃႈၼေႃႈ။ လုၵ်ႈပေႃႈမႄႈၵူၼ်းမိူင်းႁဝ်းၶႃႈတၢႆ၊ တႄႇဝႃႈၵူၼ်းလူင်တႄႉဢမ်ႇတၢႆၶႃႈၼေႃႈ။ ၵူၼ်းလူင်တႄႉယူႇတီႈလဵဝ် ႁႂ်ႈသင်ႇၵၢၼ်ၼႆၶႃႈၼႃႇ။ ၵူၼ်းလူင်တႄႉ ပေႃးပဵၼ်တၢင်းဝၢၼ်ႈႁႆးၵေႃႈ ယူႇတီႈဝၢၼ်ႈႁႆး ႁႂ်ႈသင်ႇၵၢၼ်ၵႂႃႇယိုဝ်းတၢင်းၼၼ်ႉတၢင်းၼႆႉ။ မႂ်ႇသုင်ၶႃႈ ၼွင်ႉၸၢႆးဝၼ်း မႂ်ႇသုင် မႂ်ႇသုင်။ ပေႃးပဵၼ်တၢင်းလွႆတႆးလႅင်းၵေႃႈ ယူႇတီႈငဝ်ႈၸိုင်ႈ ႁႂ်ႈသင်ႇၵၢၼ် ၵႂႃႇယိုဝ်းတၢင်းၼၼ်ႉတၢင်းၼႆႉၼႆ ၵူၼ်းလူင်ၼႆႉ ဢမ်ႇတၢႆၶႃႈၼေႃႈ။ လုၵ်ႈၼွင်ႉပွင်ပၢႆသူၸဝ်ႈတၢႆၶႃႈၼေႃႈ။ ဢၼ်ပဵၼ်လုၵ်ႈၼွင်ႉပွင်ပၢႆသူၸဝ်ႈၼၼ်ႉၵေႃႈ သမ်ႉပဵၼ်ၸိူဝ်ႉႁိူဝ်ႇငိူၼ်ႈၶိူဝ်းတႆးႁဝ်းၶႃႈၼင်ႇၵၼ်။ ၽၢႆႇလႆႈတၢႆတႄႉ ပေႃးပဵၼ်ပိူၼ်ႈၼႆႉ ပိူၼ်ႈၸူမ်းတင်းသွင်ၽၢႆႇၶႃႈၼႃႇ။ ပေႃးဢၼ်ဢမ်ႇၸႂ်ႈ ၸိူဝ်ႉငိူၼ်ႈၶိူဝ်းတႆးႁဝ်းၶႃႈတၢႆတႄႉ လီၸႂ်ႁဝ်းယိုဝ်းၵၼ်ၼမ်ၼမ်ဢႃႈ၊ လီၸႂ်ႁဝ်းယိုဝ်းၵၼ်တင်းဝၼ်းတင်းၶိုၼ်းဢႃႈၼႃႇ၊ ႁႂ်ႈႁဝ်းၵႂၢႆး ႁႂ်ႈႁဝ်းမူၺ်ႉႁေ မိူင်းတႆးၶဝ်ပွတ်းၼႆႉတွၼ်ႈၼႆႉၵေႃႈ ႁဝ်းတေတတ်းဢဝ်ပဵၼ်ၶွင်ႁဝ်းႁေၼႃႇ၊ ပိူၼ်ႈလၵ်ႉမၢႆၸႂ်ဝႆႉၼႂ်းၼၼ်ႉဢဝ်လူးၼႃႇ။ မိူဝ်ႈတိုၼ်းၼႃႇ ပီႈၼွင်ႉတဢၢင်း TNLA ၶဝ်ၶျေႃးဢဝ် SSPP မႃးတိုၵ်း RCSS ၼႆႉၼႃႇ မိူဝ်ႈပီ 2019 2020 ၼႆႉ ႁႆႈၵၼ်ၼႃႇ။ မိူင်းတႆးပွတ်းႁွင်ႇၼႆႉ ပဵၼ်ၼႃႈတီႈႁဝ်းဢေႃႈ၊ ႁဝ်းၽွမ်ႉၵၼ်ဢုပ်ႉပိူင်ႇၵုမ်းၵမ် ၽိူဝ်ႇၸူဝ်းဢဝ် SSPP မႃးယိုဝ်း RCSS ဢဝ် ၽိူဝ်ႇလႆႈၵႂႃႇယဝ်ႉၼႆ ပိူၼ်ႈၼမ်ၶႄႇပႅတ်ႈႁူဝ် SSPP ၼၼ်ႉၶႃႈၼႃႇ။ ဢၼ်ၼႆႉ ႁဝ်းပေႃးႁၼ်ယူႇ တၢင်းၼႃႈတၢင်းတႃၼႃႇ။ ဢၼ်ၼႆႉၶႃႈ လွၵ်းလၢႆး ဢူၼ်ႈဢွၼ်ႇယုပ်ႈယွမ်းၶွင်တပ်ႉသိုၵ်းၸိုင်ႈတႆးႁဝ်း ဢၼ်ဢမ်ႇၵႅၼ်ႇၶႅင်လႆႈၶႃႈၼေႃႈ၊ ဢၼ်ဢမ်ႇပဵင်းပိူၼ်ႈလႆႈ။ RCSS ႁႃၵႅၼ်ႇၶႅင်မီးႁႅင်းမႃးၼႆ SSPP ၵႂႃႇႁွင်ႉဢဝ်ပီႈၼွင်ႉဝႃႉၶဝ် ပီႈၼွင်ႉပလွင်ၶဝ် ၵူဝ်းၵၢင်ႉၶဝ် ၶၢင်ၶဝ် မႃးမၢင်ႇပႅတ်ႈ RCSS ၼႃႇ။ RCSS သုမ်းၵေႃႉလဵဝ်ၵူၺ်းၼႄႇၼႄႇ ဢမ်ႇၵႃးၶႃႈ၊ သုမ်းတင်းမူတ်းၶႃႈ။ SSPP ၵေႃႈသုမ်းၶႃႈ။ ၵွပ်ႈပိူဝ်ႈဝႃႈ ၼႂ်းပိုၼ်ႉတီႈမိူင်းတႆးပွတ်းႁွင်ႇၼႆႉ ၶဝ်လိုပ်ႈပႃးတင်းဝၢၼ်ႈတင်းႁိူၼ်းတင်းသူၼ်ၼေႃႈ၊ ၽႂ်လဵင်ႉၶဝ်ႈၶူဝ်းလၢႆး ၽႂ်ပဵၼ်ၸႂ်ၶူဝ်းလၢႆးၼႃႇ လိုပ်ႈပႅတ်ႈ ထွတ်ႇသဝ်ႁိူၼ်းသူၵႂႃႇၼႆၼႃႇ။ ႁဝ်းမႅၼ်ႈၸႂ်ပိူၼ်ႈၼႆၼႃႇ။ ပေႃးဝႃႈတႆးႁဝ်းၶႃႈပၢႆႈႁဝ်းၼႆၵေႃႈ ပီႈၼွင်ႉပလွင်ပိူၼ်ႈဢဝ်ၵေႃႈ ၵူၼ်းဢဝ်ၵူၼ်းပလွင်ပိူၼ်ႈမႃးပၵ်းသႂ်ႇၶႃႈၼေႃႈ။ လူၺ်ႈတီႈဢမ်ႇလႆႈႁဵတ်းႁိူၼ်းႁဵတ်းယေး ဢမ်ႇလႆႈသဵင်ႈငိုၼ်းႁေဝၢတ်ႇႁေပျႃးၼႆႉ ပိူၼ်ႈလႆႈႁိူၼ်းလႆႈယေးၵႂႃႇ ပဵၼ်လင်ပဵၼ်လင် လႆႈသူၼ်လႆႈၼႃးၵႂႃႇၼၼ်ႉၶႃႈၼႃႇ။ ဢၼ်ၼႆႉ ပီႈၼွင်ႉတႆးႁဝ်းၶႃႈ သုမ်းလုမ်းလုမ်းၶႃႈၼေႃႈ။ ပီႈၼွင်ႉတႆးႁဝ်းၶႃႈ ပၢႆႈၵႂႃႇ ၵူဝ်းၵၢင်ႉ ပိူၼ်ႈဢဝ်ၵူၼ်းပိူၼ်ႈမႃးပၵ်းသႂ်ႇၶႃႈၼေႃႈ။ ပိူၼ်ႈလႆႈၵႂႃႇယဝ်ႉ တီႈသူၼ်တီႈႁႆႈတီႈၼႃး လူၺ်ႈတီႈဢမ်ႇလႆႈသိုဝ်ႉသေဝၢတ်ႇသေပျႃးၶႃႈၼေႃႈ။ မိူင်းတႆးႁဝ်းဢမ်ႇဝႃႈ မိူင်းထႆးဢမ်ႇဝႃႈ မိူဝ်ႈလဵဝ်ၼႆႉ ၵႃႈၶၼ်တီႈလိၼ်ၼႆႉ ၶိုၼ်ႈတိၵ်းတိၵ်းၶႃႈၼႃႇ၊ ၶိုၼ်ႈ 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 ၶိုၼ်ႈ။ ႁဝ်းပေႃးဢမ်ႇမီးငိုၼ်းႁႂ်ႈသိုဝ်ႉလႆႈဢႃႈၶႃႈၼႃႇ တီႈမၼ်းၵၢၼ်ၼႃႇ။ ၵူၺ်းၵႃႈ မိူင်းတႆးပွတ်းႁွင်ႇႁဝ်းၶႃႈတႄႉ ပိူၼ်ႈဢဝ်ဢူဝ်းၵၢတ်ႇလီ တိုဝ်ႉတၢင်းလီၼၼ်ႉၼႃႇ။ ပိူၼ်ႈယိုဝ်းၵၼ် တိုင်ႈတၢင်ႈ တိုင်ႈတၢင်ႈၼႃႇ။ ၵမ်းၼႆႉ ၵူၼ်းတႆးႁဝ်း ဢမ်ႇယူႇလႆႈယဝ်ႉၶႃႈၼႃႇ ပၢႆႈ။ ပေႃးပၢႆႈ ၵႂႃႇမႅၼ်ႈၸႂ်ၽႂ်၊ ၵႂႃႇမႅၼ်ႈၸႂ်ပီႈၼွင်ႉၵူဝ်းၵၢင်ႉၶဝ် ပီႈၼွင်ႉဝႃႉၶဝ် ပီႈၼွင်ႉပလွင်ၶဝ် ပိူၼ်ႈမႃးပၵ်းသဝ်းသႂ်ႇယူႇသႂ်ႇၼႆ။ မိူၼ်ၸိူင်ႉၼင်ႇ ၼႂ်းဝဵင်းတၢင်ႉယၢၼ်း မိူဝ်ႈလဵဝ်ၼႆႉ ပီႈၼွင်ႉဝႃႉၶဝ် ပိူၼ်ႈပေႃးမႃးပၵ်းသႂ်ႇယူႇသႂ်ႇဢဝ်ၶႃႈၼႃႇ။ တၢင်းသႅၼ်ဝီ ၵူတ်ႉၶၢႆၼႆႉၵေႃႈ ပီႈၼွင်ႉၵူဝ်းၵၢင်ႉၶဝ် မႃးပၵ်းသႂ်ႇယူႇသႂ်ႇဢဝ်ၶႃႈၼႃႇ။ ပလွင်ၶဝ် မႃးပၵ်းသႂ်ႇယူႇသႂ်ႇၼႆ တႆးႁဝ်းၶႃႈ သုမ်းလုမ်းလုမ်းၶႃႈၼေႃႈ။ တေႃႇထိုင်မိူဝ်ႈလဵဝ် သိုၵ်းတႆးႁဝ်းၶႃႈ ၸမ်ပႆႇႁူႉတူဝ်ထႅင်ႈၵွၼ်ႇဝႃႈ ႁဝ်းၼႆႉ တေမွႆးဢဝ်ၼႆ တေႁၢႆဢဝ်ၼႆၼႆ တိုၵ်ႉႁႃဢွမ်ႁဵၼ်ႁွမ်ႁႅင်း တၢင်ႇၸုမ်းတၢင်ႇႁွမ်ၵၼ်ႁေလႄႈ ပေႃးဢဵၼ်ႁႅင်းယႂ်ႇၶိုၼ်ႈမႃး တေမႃးယိုဝ်းၵၼ်ၶိုၼ်းၼႆၼႃႇ။ ႁဝ်းၶႃႈတူၺ်းလၢႆးၼႃႇ မိူဝ်ႈပူၼ်ႉမႃး ဢမ်ႇပေႃးႁိုင်ၼႆႉၵေႃႈ ႁဝ်းၶႃႈတေလႆႈႁၼ်တင်း ၸဝ်ႈႁူဝ်ပဝ်ႈလူင် ၸဝ်ႈသိုၵ်း လႄႈတင်း ၽူႈယႂ်ႇၵူၼ်းလူင် တင်းဝၢၼ်ႈႁႆး မႃးႁူပ်ႉထူပ်းၵၼ်တီႈ ပွႆးတၢင်ႇထီးၵွင်းမူးၶႃႈၼေႃႈ တၢင်းၵုၼ်ႁိင်းၼႃႇ။ ႁဝ်းၵေႃႈၸူမ်းၶႃႈၼေႃႈ ထၢင်ႇဝႃႈၶဝ်ၸဝ်ႈတေပဵၼ်ဢၼ်လဵဝ်ၵၼ်ယဝ်ႉၼႆ။ တႄႇမိူဝ်ႈလဵဝ်ၼႆႉ ၶၢဝ်ႇမၼ်းၵေႃႈယဵၼ်ဝႆႉသီႇသီႇၶႃႈၼေႃႈ ၶၢဝ်ႇမၼ်းၵေႃႈယဵၼ်ဝႆႉသီႇသီႇ။ ႁဵတ်းၵႂႃႇႁဵတ်းမႃး ၵႂၢႆႇပၢႆႇဝၢႆးမႃး ၵမ်းလိုၼ်းမႃးၼႆႉ လႅပ်ႈတေပဵၼ်ၶိူင်ႈမိုဝ်းပိူၼ်ႈႁေလႄႈ ပိူၼ်ႈတေၵမ်ႁူဝ်ႁဝ်းလေႃႇၵၼ်ထႅင်ႈ ပွၵ်ႈၵမ်းသၢမ်ၶႃႈၼေႃႈ။ ပွၵ်ႈၵမ်းၼိုင်ႈၼႆႉ မိူဝ်ႈပၢၼ်ၸဝ်ႈၵွၼ်းၸိူင်းၶဝ်ၶႃႈၼေႃႈ၊ ၸဝ်ႈၵွၼ်းၸိူင်း ၸဝ်ႈၼွႆႉသေႃးယၼ်ႇတႃႉၶဝ် ၸဝ်ႈသိူဝ်ထႅၼ်ႈၶဝ် ၵႂႃႇႁွင်ႉဝႃႉၶွမ်ႇမိဝ်ႇၼိတ်ႉ လူင်းမႃးတိုၵ်း ၸဝ်ႈၵွၼ်းၸိူင်းၶဝ်ၶႃႈၼေႃႈ။ ပွၵ်ႈၵမ်းၼိုင်ႈၶႃႈၼေႃႈ။ ပွၵ်ႈၵမ်းသွင်မႃးၼႆႉ ၸဝ်ႈသူႉၶဝ် ၸဝ်ႈပၢင်ႇၾႃႉၶဝ် ႁွင်ႉဢဝ်ပီႈၼွင်ႉပလွင်ၶဝ် ဝႃႉၶဝ် တိုၵ်းပႅတ်ႈ RCSS ဢၼ်ၶိုၼ်ႈမိူဝ်းပွတ်းႁွင်ႇၼၼ်ႉၶႃႈၼေႃႈ။ ပွၵ်ႈၵမ်းသၢမ်မႃးၼႆႉ တေႁွမ်ဢဵၼ်ႁွမ်ႁႅင်းဝႆႉႁဵတ်းၼႆၼႆႉ ဢမ်ႇႁူႉဝႃႈမၼ်းတေၵိူတ်ႇၶိုၼ်ႈထႅင်ႈမိူဝ်ႈလႂ်ၶႃႈၼေႃႈ။ သင်ၸိူဝ်ႉဝႃႈ ဢမ်ႇပဵၼ်ဢၼ်လဵဝ်ၵၼ်ၼႆ ႁဝ်းၶႃႈၼႆႉ တေပဵၼ်မၢၵ်ႇလုၵ်ႈတီႈပိူၼ်ႈလဵၼ်ႈၶႃႈၼေႃႈ။ ပဵၼ်ၶိူင်ႈမိုဝ်းၶွင်မိူင်းမႁႃႇဢမ်းၼၢတ်ႈၶႃႈၼေႃႈ။ မိူင်းမႁႃႇဢမ်းၼၢတ်ႈ ပိူၼ်ႈတေပၼ်ႁႅင်းႁဝ်းႁေလႄႈ ႁႂ်ႈယိုဝ်းၵၼ်ၶိုၼ်း ႁႂ်ႈၽဵဝ်ႈမူၺ်ႉၵၼ်ၶိုၼ်း။ ၽွၼ်းလီမၼ်းၼၼ်ႉ ပိူၼ်ႈႁၢမ်ႈတေမႃး ၶုတ်းႁႄႈ ၶုတ်းၶမ်း ၶုတ်းထၢၼ်ႇႁိၼ်ၵႂႃႇ ၼႂ်းပိုၼ်ႉတီႈႁဝ်းၵႂႃႇတိၵ်းတိၵ်းၼၼ်ႉၶႃႈၼႃႇ။ ပိူၼ်ႈႁၢမ်ႈႁဵတ်း ၵူၼ်းငူမ်းပႃၸွမ်းၼမ်ႉၶုၼ်ႇၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ တေမီးမွၵ်ႈၵႃႈၼႆႉၶႃႈၼေႃႈ။ ပေႃးမီးၶၢဝ်းယၢမ်း ၵွႆႈမႃးတွင်ႈတၵ်ႉပီႈၼွင်ႉၶဝ်ထႅင်ႈၶႃႈ။ မႂ်ႇသုင်ၶႃႈ။